မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ၵူႈၸဝ်ႈၵူႈၵူၼ်းယူႇၶႃႈၼေႃႈ။ တွၼ်ႈတႃႇဝူင်ႈၼႆႉတႄႉ ၶႃႈတေဢဝ်လွင်ႈ UNFC ဢမ်ႇႁပ်ႉလွင်ႈၽႅၼ်တၢင်းပၢႆးမိူင်း Road Map တႃႇသၢင်ႈလွင်ႈငမ်းယဵၼ် ၶွင်လူင်ပွင်ၸိုင်ႈၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ ဝၼ်းထီႉ 19 လိူၼ်ဢေႇပရႄႇ ယၢမ်းႁူဝ်ၶမ်ႈ ၶွင်ႇသီႇႁူမ်ႈတုမ်ၵူႈၸၢဝ်းၶိူဝ်း United Nationality Federal Council UNFC ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 11 ၸုမ်း ႁူမ်ႈၵၼ်ၶွတ်ႇၽွတ်ႈဝႆႉၼၼ်ႉ ၸတ်းႁဵတ်းပၢင်သပ်းလႅင်းၸႅင်ႈၶၢဝ်ႇ တီႈလႅၼ်လိၼ်တႆးထႆးတီႈၼိုင်ႈ။ The leaders from this member organization who come to our UNFC press conference. ဢိင်ၼိူဝ်လူင်ပွင်ၸိုင်ႈ ဢူးတဵင်းသဵင်ႇ ယိုၼ်ႈမိုဝ်းဢုပ်ႇဢူဝ်းလွင်ႈငမ်းယဵၼ်သေ ၼႂ်းလုၵ်ႈၸုမ်း UNFC 11 ၸုမ်းၼၼ်ႉ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU တႄႇႁူမ်ႈၸိူဝ်ႉၸၢတ်ႈၶျၢင်း CNF၊ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP၊ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA၊ ပႃႇတီႇမိူင်းမွၼ်းမႂ်ႇ MNSP ၸိူဝ်းၼႆႉ လႆႈဢုပ်ႇဢူဝ်းလူင်းလၢႆးမိုဝ်း ၵိုတ်းယိုဝ်းၵၼ်တင်းမၢၼ်ႈ။ We have our members who may have shown good relation with ၵဵဝ်ႇၵပ်းလွင်ႈၼႆႉသေ ၵႅမ်ၽူႈၼမ်းၼႂ်း UNFC ၶုၼ်ဢူၵ်းၵႃႇ လၢတ်ႈဝႃႈ လုၵ်ႈၸုမ်း UNFC ၵမ်ႈၽွင်ႈ လႆႈလူင်းလၢႆးမိုဝ်းၵိုတ်းယိုဝ်းသေတႃႉၵေႃႈ ႁဝ်းတိုၵ်ႉပဵၼ်ၼိုင်ႈပိူဝ်ႈတႃႇတင်းသဵင်ႈ တင်းသဵင်ႈပိူဝ်ႈတႃႇၼိုင်ႈ One for all, all for one ယူႇ။ လၢႆးတိုၵ်းပိူင်ႈၵၼ်ၵေႃႈ ပၢႆးတိုၵ်းဢၼ်လဵဝ်ၵၼ် ႁဝ်းဢမ်ႇတႅၵ်ႇၵၼ် တိုၵ်ႉပဵၼ်ဢၼ်လဵဝ်ၵၼ်ယူႇ။ ပဵၵ်ႉသမ်ႉဝႃႈ လုၵ်ႈၸုမ်းႁႃႈၸုမ်း လႆႈလူင်းလၢႆးမိုဝ်းတင်းၽူႈတၢင်တူဝ်လူင်ပွင်ၸိုင်ႈ တႃႇၵိုတ်းယိုဝ်းၵၼ်သေတႃႉ ဢမ်ႇပွင်ႇဝႃႈႁဝ်းယွမ်းႁပ်ႉၽႅၼ်တၢင်းပၢႆးမိူင်း Road Map တႃႇသၢင်ႈလွင်ႈငမ်းယဵၼ် ၶွင်လူင်ပွင်ၸိုင်ႈ ဢူးတဵင်းသဵင်ႇ။ You have shown a good sign, good relationship with the union government. ၶၼ်ႈတွၼ်ႈလွင်ႈငမ်းယဵၼ် ၶွင်လူင်ပွင်ၸိုင်ႈ ဢၼ်ပိုၼ်ၽၢဝ်ႇမိူဝ်ႈဝၼ်းထီႉ 1 လိူၼ်မၢတ်ႉၶျ် 2012 မီးသၢမ်ၶၼ်ႈတွၼ်ႈ။ ၶၼ်ႈတွၼ်ႈၼိုင်ႈ ဢုပ်ႇၸၼ်ႉၸႄႈမိူင်း။ ၼိုင်ႈ တင်းသွင်ၾၢႆႇ ႁႂ်ႈၵိုတ်းယိုဝ်းတေႃႇၵၼ်။ သွင် ႁႂ်ႈၶွတ်ႇၽွတ်ႈၸုမ်းၵပ်းသၢၼ်တိတ်းတေႃႇၵၼ်လႄႈ ပိုတ်ႇလုမ်းတိတ်းတေႃႇ။ သၢမ် ပေႃးဢမ်ႇပႃးၵွင်ႈၵၢင်ႇၸိုင် ပၼ်ၶႂၢင်ႉလတ်းၽၢၼ်ႇ ၼႂ်းပိုၼ်ႉတီႈၼႃႈလိၼ်ၵၼ်လႆႈ။ သီႇ ႁႂ်ႈတတ်းမၢၵ်ႈဝၼ်းၶၢဝ်းယၢမ်းလႄႈ ဢွင်ႈတီႈ ပိူဝ်ႈတႃႇဢုပ်ႇဢူဝ်းတင်းၸၼ်ႉၸိုင်ႈမိူင်းႁူမ်ႈတုမ်။ ၶၼ်ႈတွၼ်ႈသွင် ဢုပ်ႇၸၼ်ႉၸိုင်ႈမိူင်းႁူမ်ႈတုမ်။ ၼိုင်ႈ တေဢမ်ႇလႆႈၽၢတ်ႇဢွၵ်ႇၼႂ်းၸိုင်ႈမိူင်းႁူမ်ႈတုမ်။ သွင် တုင်းႁပ်ႉလၵ်းၵၢၼ်သၢမ်ပိူင် ၸိုင်ႈမိူင်းႁူမ်ႈတုမ် ယႃႇႁႂ်ႈတႅၵ်ႇယၢႆႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ ယႃႇႁႂ်ႈတႅၵ်ႇယၢႆႈ၊ ဢႃႇၼႃႇၸိၵ်းၸွမ်ၸိုင်ႈမိူင်း ႁႂ်ႈလႆႈမၼ်ႈၵိုမ်း။ သၢမ် တေႁူမ်ႈမိုဝ်းၵၼ်ပူၵ်းပွင်ပၢႆးမၢၵ်ႈမီး။ သီႇ တေႁူမ်ႈမိုဝ်းၵၼ်သၢၼ်ၶတ်းၽဵဝ်ႈမူၺ်ႉယႃႈမဝ်းၵမ်။ ႁႃႈ တေတင်ႈပႃႇတီႇၵၢၼ်မိူင်းသေ ၶႄႉၶဵင်ႇၼႂ်းၵၢၼ်လိူၵ်ႈတင်ႈ။ ႁူၵ်း တေယွမ်းႁပ်ႉပိူင်ငဝ်ႈပိုင်းမိူင်း 2008 သေယဝ်ႉ ထိုင်ပွင်ၵႄႈလိတ်ႈမူၼ်ႉမႄးၵႂႃႇၼႂ်းသၽႃး။ ၸဵတ်း တေလႆႈမီးတပ်ႉသိုၵ်းဢၼ်လဵဝ်။ ၶၼ်ႈတွၼ်ႈသၢမ် လႆႈၸႂ်လူင်းလၢႆးမိုဝ်း တႃႇယွမ်းႁပ်ႉပိူင်ငဝ်ႈပိုင်းမိူင်း 2008 ဢၼ်မူၼ်ႉမႄးဝႆႉၼႂ်းသၽႃး။ For example, we hold a national convention. ၵႅမ်ႁူဝ်ပဝ်ႈ UNFC တေးဝိတ်ႉ တၵပေႃး လၢတ်ႈဝႃႈ ႁဝ်းၶႃႈဢမ်ႇယွမ်းႁပ်ႉလႆႈ ဢၼ်ဝႃႈတေႁူမ်ႈမိုဝ်းၵၼ်ပူၵ်းပွင်ပၢႆးမၢၵ်ႈမီး။ မီးၵၢၼ်ပူၵ်းပွင်ယႂ်ႇလူင် ၼႂ်းပိုၼ်ႉတီႈလႂ်ၵေႃႈ ၸုမ်းၵူၼ်းၵႃႉလူင် ၶွမ်ႇပၼီႇယႂ်ႇၶဝ် ၶဝ်ႈမႃးယႃႉသိင်ႇဝႅတ်ႉလွမ်ႉ မႃးယႃႉလွင်ႈႁႃၵိၼ်လဵင်ႉတွင်ႉၵူၼ်းမိူင်း။ ၵွပ်ႈၼၼ် ၵၢၼ်ပူၵ်းပွင်ၼႆႉ ထုၵ်ႇလီဢုပ်ႇဢူဝ်းၵၼ် ဝၢႆးတူၵ်းလူင်းၵၢၼ်မိူင်းလႆႈၵွၼ်ႇ။ သမ္မတ သိန်းစိန်က ဦးသိန်းစိန်က လွှတ်တော်ထဲမှာ သူ့ရဲ့ ဒီ ကျွန်တော်တို့ လက်နက်ကိုင် အင်အားစုတွေနဲ့ ငြိမ်းချမ်းရေးရယူဖို့ ၽူႈၼမ်းၼႂ်းၵူႈလွင်ႈလွင်ႈ UNFC ၼၢႆးႁူင်သႃ လၢတ်ႈဝႃႈ ဢၼ်ဝႃႈတင်ႈပႃႇတီႇၵၢၼ်မိူင်း ၶဝ်ႈၶႄႉၼႂ်းၵၢၼ်လိူၵ်ႈတင်ႈ မီးသင်ၵေႃႈဢုပ်ႇဢူဝ်းၼႂ်းသၽႃးၸိူဝ်းၼႆႉ မၼ်းပဵၼ်ပိူင်ၵဝ်ႇၸဵမ်မိူဝ်ႈပီ 2009 ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁဵတ်းတပ်ႉပႂ်ႉလႅၼ်လိၼ် BGF။ ၵမ်းၼႆႉတႄႉ ပိူဝ်ႈတႃႇဢုပ်ႇပၼ်ႁႃၸၢဝ်းၶိူဝ်းၼႆႉ ႁဝ်းၶႃႈၶႂ်ႈဢုပ်ႇၼွၵ်ႈသၽႃးၵူၺ်း။ ကျွန်တော်တို့က အဲ့ဒီပုံစံကို ကျွန်တော်တို့ လက်မခံနိုင်ဘူး။ ကျွန်တော်တို့ road map ကတော့ ဒီမှာ ဖော်ပြထားပါတယ်။ ၽႅၼ်တၢင်းၵၢၼ်မိူင်း road map ၶွင် UNFC မီးဝႆႉႁူၵ်းၶၼ်ႈတွၼ်ႈ။ ၼိုင်ႈ တေဢုပ်ႇဢူဝ်းၵၼ်တင်း ဢူးဢွင်ႇမိၼ်း။ သွင် ဝၢႆးဢုပ်ႇဢူဝ်းၵၼ်တင်း ဢူးဢွင်ႇမိၼ်းယဝ်ႉ တေဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်မိူင်းႁူဝ်တီး။ သၢမ် ႁႂ်ႈႁဵတ်းပၢင်ၵုမ်လူင်ၸၢဝ်းၶိူဝ်း ပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈလုၵ်ႈၸုမ်း UNFC လႄႈ ပႃႇတီႇၵၢၼ်မိူင်း ၼႂ်းမိူင်းၼွၵ်ႈမိူင်း။ သီႇ ႁႂ်ႈ ႁႂ်ႈလႆႈႁဵတ်းပၢင်ၵုမ်လူင် ၵူႈၸၢဝ်းၶိူဝ်း ပႃးမၢၼ်ႈ၊ ႁႂ်ႈလႆႈဢုပ်ႇဢူဝ်းၵၼ်ၼွၵ်ႈသၽႃး။ ႁႃႈ၊ ႁႂ်ႈလႆႈမီးၶေႃႈလႆႈၸႂ်ၸိူဝ်ႉၸၢတ်ႈ၊ ၽူႈၵဵဝ်ႇၶွင်ႈတင်းသဵင်ႈ ႁႂ်ႈလႆႈလူင်းလၢႆးမိုဝ်း။ ႁူၵ်း၊ ၸွမ်းၼင်ႇလႆႈၸႂ်ၵၼ်ၼႆႉ လႆႈလူင်းလၢႆးမိုဝ်းဝႆႉတင်းသဵင်ႈ ႁႂ်ႈႁဵတ်းၸွမ်းၼႄၼမ်ႉၼႄတူဝ်ၵႂႃႇလႆႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။